ၸဝ်ႈသြႃႇထမ်ႇမသႃႇရၶႃႈၼေႃႈ။ ဢၼ်ၼႆႉၵေႃႈ ၺႃးယိုဝ်းပႅတ်ႇၵမ်း ၼႂ်းၼႃႈလိၼ်ၵုမ်းၵမ်ၶွင် PDF ဝႃႈၸိူင်ႉၼင်ႇၼႆၼႆၶႃႈ။ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 3 ပီ 2025 လိူၼ်သီမႂ်ႇ ႁူၵ်းၶမ်ႈ ပီတႆး 2119 ၼီႈ ယၢမ်းဝၢႆးဝၼ်း 16 မူင်းပၢႆၶႃႈ မီးၵူၼ်းႁၢႆႉဢဝ်ၵွင်ႈၵႂႃႇယိုဝ်း ၸဝ်ႈသြႃႇထမ်ႇမသႃႇရ လႄႈ တၵႃႇမၼ်းၸဝ်ႈ တီႈၼိူဝ်ၵျွင်း ဝၢၼ်ႈဢုမ်ႇတိုင်း ဢိူင်ႇၼႃးႁီး ၸႄႈဝဵင်းၽၢႆၶုၼ် ဢၼ်မီးၸုမ်းသိုၵ်း PDF ၵုမ်းၵမ်ဝႆႉၼၼ်ႉၼႆၶႃႈ။ ၸွမ်းၼင်ႇၵူၼ်းမိူင်းၼႂ်းပိုၼ်ႉတီႈလၢတ်ႈၼႄတႄႉဝႃႈ မီးၵူၼ်းႁၢႆႉႁူၵ်းၵေႃႉ ၶီႇလူတ်ႉၶိူင်ႈသၢမ်လမ်းသေ ဢဝ်ၵွင်ႈၵႂႃႇယိုဝ်းၸဝ်ႈသြႃႇပႅတ်ႇလုၵ်ႈၶႃႈဢေႃႈ။ တၵႃႇမၼ်းၸဝ်ႈ ၸိုဝ်ႈႁွင်ႉၸၢႆးပီႇၼၼ်ႉၵေႃႈ ၺႃးယိုဝ်းသွင်လုၵ်ႈသေ လႆႈသဵင်ႈသၢႆၸႂ်ၵႂႃႇတီႈၼိူဝ်ၵျွင်းၸွမ်းၵၼ်ယဝ်ႉၶႃႈဢေႃႈ။ ၵူၼ်းႁၢႆႉၼၼ်ႉ ပဵၼ်ၽႂ်ၸုမ်းလႂ်ၵေႃႈ ဢမ်ႇႁူႉၸွမ်း။ ၸုမ်းဢၼ်ယိပ်းၵွင်ႈၵၢင်ႇသေ တူင်ႉၼိုင်ၼႂ်းပိုၼ်ႉတီႈၼႆႉသမ်ႉ တေမီးၸုမ်း PDF ဝႃႈၸိူင်ႉၼင်ႇၼႆၼႆၶႃႈ။ ၸဝ်ႈသြႃႇထမ်ႇမသႃႇရ ဢမ်ႇၼၼ် ၸဝ်ႈယွမ် တၵႃႇမၢင်ၸိူဝ်းတေႁွင်ႉဝႃႈ ၸဝ်ႈသြႃႇဢူးပဵင်ႇ မီးဢႃႇယု 47 ပီ ဝႃႈတေႃႇၸဝ်ႈ 27 ဝႃႇ ၼင်ႈၵျွင်းဝၢၼ်ႈလွႆပဝ်း ၸႄႈဝဵင်းၽၢႆၶုၼ် လႄႈ ပဵၼ်ၸဝ်ႈဢၼ်ၶတ်းၸႂ်ပူၵ်းပွင်ပိုၼ်ၽႄႈသႃႇသၼႃႇၸဝ်ႈၼိုင်ႈသေဢမ်ႇၵႃး ၸွႆႈထႅမ်ပႃးၵူၼ်းမိူင်း ၸိူဝ်းပၢႆႈၽေးပၢင်တိုၵ်းၼႂ်းပိုၼ်ႉတီႈ တေႃႇထိုင်သမ်ႉပေႃးလႆႈလူႉလွၼ်ႇၵႂႃႇ ဝႃႈၸိူင်ႉၼင်ႇၼႆၶႃႈ။ ၸၢႆးပီႇ ဢႃႇယုမီးမွၵ်ႈ 40 ပီ ပဵၼ်တၵႃႇၸမ်ၸႂ် ၸဝ်ႈသြႃႇထမ်ႇမသႃႇရ ၵေႃႉၼိုင်ႈလႄႈ မီးၼမ်ႉၸႂ်ၸွႆႈထႅမ်ၵၢၼ်ၵူၼ်းတင်းၼမ်မိူၼ်ၵၼ်ၼႆၶႃႈၼေႃႈ။ ၵဵဝ်ႇလူၺ်ႈလွင်ႈၸဝ်ႈသြႃႇလႄႈ တၵႃႇမၼ်းၸဝ်ႈ ၺႃးယိုဝ်းတၢႆၼႂ်းၼႃႈတီႈၵုမ်းၵမ်ၶွင် PDF ၼႆႉသမ်ႉ ၽၢႆႇတၢင်းၸုမ်း PDF ပိုၼ်ၽၢဝ်ႇဢွၵ်ႇမႃး မိူဝ်ႈဝႃးဝၼ်းထီႉ 5 လိူၼ်ထူၼ်ႈ 3 ပီ 2025 ၼႆႉဝႃႈ လွင်ႈပိူင်ပဵၼ်ဢၼ်ၵိူတ်ႇၶိုၼ်ႈမႃးၼႆႉ ဢမ်ႇလႆႈၵဵဝ်ႇၶွင်ႈၵၼ်တင်းၸုမ်း PDF ဝႃႈၸိူင်ႉၼင်ႇၼႆၼႆၶႃႈ။